သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈဝဵင်းၶႃႈဢေႃႈ။ ဝၼ်းမိူဝ်ႈၼႆႉ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မႃးႁူပ်ႉထူပ်းၵၼ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုၵ်ႉတွၼ်းႁဝ်းၶႃႈ ယၢမ်းဝၢႆးဝၼ်း မိူဝ်ႈၼႆႉတႄႉၵေႃႈ 3 မူင်းပၢႆ 5 မိၼိတ်ႉ တၢင်းမိူင်းၸိုင်ႈထႆးၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ်ၶႃႈဢေႃႈ။ လႆႈႁၢင်ႈႁႅၼ်းၶၢဝ်ႇငၢဝ်းမႃး မီးယူႇႁႃႈႁူဝ် မိူဝ်ႈၼႆႉတႄႉပဵၼ်ၶၢဝ်ႇၼႂ်းမိူင်းလၢႆလၢႆၶႃႈ ၼႂ်းမိူင်းလွၼ်ႉလွၼ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးႁပ်ႉထွမ်ႇပၼ်ႁႅင်းဝႆႉယူႇၼႆၵေႃႈ တၵ်ႉမႃးလႆႈၶႃႈဢေႃႈ။ ဢမ်ႇတၵ်ႉၵေႃႈ ဢမ်ႇပဵၼ်သင်ၼင်ႇၵဝ်ႇၼႆၶႃႈ။ ၵူၺ်းၵႃႈ သင်ဝႃႈၶႂ်ႈတၵ်ႉမႃး ၶေႃႈမုၼ်းမႄးၸီႉၸမ်ႈလႄႈသင် ၸိူင်ႉႁိုဝ်ၵေႃႈလီ ဢုပ်ႇဢူဝ်းတူင်ႉတၵ်ႉမႃးလႆႈ လွတ်ႈလွတ်ႈလႅဝ်းလႅဝ်း ယိၼ်းလီယိၼ်းၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းယူႇၼႆၶႃႈဢေႃႈ။ ယဝ်ႉၵေႃႈ ယႃႇပေလိုမ်းၸွႆႈသျႄးပၼ်ပႃးသေၵမ်းၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶဝ် မႃးထွမ်ႇငိၼ်းၶၢဝ်ႇလွင်ႈ ၾူၼ်လူမ်းတူၵ်းႁႅင်း ၼႂ်းတိူင်းၸႄႈၵႅင်း ၼမ်ႉလွႆၼွင်းလၢၵ်ႈ သီႇပေႃႈလုၵ်ႈႁၢႆ ၼႆၶႃႈဢေႃႈ။ ၾူၼ်တူၵ်းႁႅင်း လိၼ်ၵူၼ်ႇ တီႈၸႄႈဝဵင်းလႁႄႇ ၼႃႈလိၼ်ၽွင်းငမ်းတူဝ်ၵဝ်ႇ ၼႃႇၵႃႉ တိူင်းၸႄႈၵႅင်းၼၼ်ႉ လုၵ်ႈဢွၼ်ႇတၢႆသၢမ်ၵေႃႉ ၵူၼ်းလူင်တၢႆၵေႃႉၼိုင်ႈ။ ၸိူဝ်းၶဝ်ပဵၼ်ပေႃႈလုၵ်ႈၵၼ် လုၵ်ႉတီႈႁႆႈသေ ပွၵ်ႈမႃးၶိုၼ်း မႃးၺႃးၼမ်ႉလွႆၼွင်း လိၼ်ၵူၼ်ႇတဵင်ၺႃးသေ တၢႆမိူဝ်ႈဝၼ်းထီႉ 28 လိူၼ်မေႇၼႆႉ ဝႃႈၼႆၶႃႈ။ ၵေႃႉပဵၼ်ပေႃႈ ဢႃႇယု 50 ပီ၊ လုၵ်ႈဢွၼ်ႇတႄႉ ဢႃႇယု 9 ၶူပ်ႇ ၵေႃႉၼိုင်ႈ ယဝ်ႉၵေႃႈ 15 ၶူပ်ႇ ၵေႃႉၼိုင်ႈ ၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈတႄႉ ဢမ်ႇလႆႈႁူႉၸွမ်း။ တေႃႇထိုင်ဝၼ်းထီႉ 30 လိူၼ်မေႇၼႆႉၵေႃႈ ဢမ်ႇႁႃႁၼ်တူဝ်တၢႆၶိုၼ်း။ ၶၢဝ်ႇၼႃႇၵႃႉၼိဝ်း တႅမ်ႈတၢင်ႇဝႆႉၼင်ႇၼႆၶႃႈဢေႃႈ။ ဝၢႆးၼၼ်ႉ ႁိူၼ်းယေးၵူၼ်းမိူင်းၵေႃႈ ပႃးၵႂႃႇၸွမ်းၼမ်ႉၼွင်းၵဝ်ႈလင်၊ ၵူၼ်းဝၢၼ်ႈ 50 ပၢႆ လႆႈၶၢႆႉပၢႆႈတီႈယူႇ။ ဝဵင်းလႁႄႇၼႆႉ ၵႆယၢၼ်ဝဵင်းယႂ်ႇဝႆႉသေ ၵၢၼ်ၵပ်းသိုပ်ႇၵၼ်ၵေႃႈ ယၢပ်ႇၽိုတ်ႇဝႆႉ။ ယၢမ်းလဵဝ် ၾႆးၾႃႉၵေႃႈၶၢတ်ႇ၊ သၼ်ၺႃးၾူၼ်း လႅၼ်းၾူၼ်း ဢိၼ်ႇထႃႇၼႅတ်ႉ ၸိူဝ်းၼႆႉၵေႃႈ ဢမ်ႇလႆႈလႄႈ တႃႇၸွႆႈထႅမ်ၵူၼ်းထူပ်းၽေးၼမ်ႉထူမ်ႈၼၼ်ႉ ပဵၼ်ဢၼ်ယၢပ်ႇၽိုတ်ႇ လီလႆႈမႆႈၸႂ်ဝႆႉ ဝႃႈၼႆၶႃႈ။ ၼႆႉၵေႃႈပဵၼ်တီႈတၢင်းၸႄႈၵႅင်းၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ သိုပ်ႇသေၶၢဝ်ႇထႅင်ႈႁူဝ်ၼိုင်ႈၵေႃႈ ပဵၼ်လွင်ႈ ၶႄႇမႃးၵဵပ်းပိင်တူင်ႉ ၼႂ်းမိူင်းမၢၼ်ႈ ပီၼႆႉ ပိင်မီးၵႃႈၶၼ် ၼႆၶႃႈဢေႃႈ။ ၶၢဝ်းႁူဝ်ၾူၼ်ပီၼႆႉ ၶႄႇလူင်းမႃးသိုဝ်ႉပိင်မိူင်းမၢၼ်ႈ မိူင်းတႆးၼမ်။ ၶၼ်ပိင်တူဝ်တူင်ႉ ၼိုင်ႈၸွႆႉ လႆႈၶၢႆယူႇ 95,000 ပျႃး။ လုၵ်ႈဢွၼ်ႇတၢင်းၵုၼ်ပၢၵ်ႇၼမ်ႉ တိူင်းၼမ်ႉၵဵဝ် ဢွၼ်ၵၼ်ႁႃပိင်ၶၢႆ။ တၢင်းထုင်ႉတိူင်းဢေႇရႃႇဝတီႇ ၼမ်ႉၵဵဝ်ၼၼ်ႉ ၶဝ်တႄႇႁႃပိင်ၶၢႆ တႄႇဢဝ်လိူၼ်မေႇ လိူၼ်ၼႆႉၵႂႃႇ တေႃႇထိုင်တင်းပီ တေႃႇထိုင်ႁူဝ်ပီ ပီတေမႃးမွၵ်ႈ လိူၼ်ၾႅပ်ႇဝႃႇရီႇၼၼ်ႉ ၼႆၶႃႈဢေႃႈ။ ၸိူဝ်းၶဝ်လူင်းၼႂ်းမႄႈၼမ်ႉ ၵႄႈၼမ်ႉၼွင်ၶၢႆး တီႈပိင်လိူင်ႇၼၼ်ႉသေ ၶၢမ်ႇပၼ်ပိင်ၵွပ်ႈ ၸွမ်းၶႃၸွမ်းတူဝ်ၶဝ်သေ ၵဵပ်းပိင်။ ၵမ်ႈၽွင်ႈၵေႃႈ ႁေႃႈဝူဝ်းၵႂၢႆးလူင်းၼႂ်းၵုမ်ႇၼႂ်းၶၢႆးသေ ပႂ်ႉၵဵပ်းဢဝ်ပိင် ၸိူဝ်းၵွပ်ႈမႃးၸွမ်းတူဝ်ဝူဝ်းၵႂၢႆး။ ၵူၼ်းႁႃပိင်တၢင်းထုင်ႉၼမ်ႉၵဵဝ် လၢတ်ႈတီႈသိုဝ်ႇၶၢဝ်ႇ DVB ဝႆႉဝႃႈ ယွၼ်ႉဝႃႈလႆႈငိုၼ်းၼမ်ၼႆလႄႈ ၸဵမ်လုၵ်ႈဢွၼ်ႇၵူၼ်းလူင် ဢွၼ်ၵၼ်ႁႃပိင်ၶၢႆ။ ၵူၺ်းၵႃႈ ပီၼႆႉ ပိင်ဢမ်ႇလိူင်ႇမိူၼ်ၵူႈပီ ႁႃယၢပ်ႇၼႃႇ။ မၢင်ဝၼ်းလႆႈမွၵ်ႈၼမ်ႉၼၵ်းၶၼ်ၼိုင်ႈ ၸိူဝ်းၼႆႉၵူၺ်း လႆႈ 9,500 ပျႃးၵေႃႈ ၵျေႃႇၸႂ်ယူႇ ယွၼ်ႉပိူဝ်ႈႁႃငိုၼ်းယၢပ်ႇ ဝႃႈၼႆၶႃႈဢေႃႈ။ ဢၼ်ပိင်ဢမ်ႇပေႃးလိူင်ႇၼႆႉ ပဵၼ်ယွၼ်ႉၵွပ်ႈၶႄႇမႃးသိုဝ်ႉၵူႈပီလႄႈ ဢွၼ်ၵၼ်ႁႃၶၢႆၵူႈပီ။ ၾၢႆႇၼိုင်ႈ ၼႂ်းတိုၵ်းႁႆႈလွၵ်းၼႃး ၵၢၼ်ၽုၵ်ႇသွမ်ႈသမ်ႉ သႂ်ႇထၢတ်ႈၶႄႇမီႇၶႄႇလႄႈ ႁဵတ်းႁႂ်ႈၸိူဝ်ႉၽၼ်းပိင်ႁၢႆ ဝႃႈၼႆၶႃႈဢေႃႈ။ ပိင်ၸိူဝ်းၼႆႉ ၶႄႇၶဝ်သိုဝ်ႉဢဝ်တူဝ်လိပ်းမၼ်းမိူဝ်းသေ မိူဝ်းၽႃႇတွင်ႉ ပိင်တူဝ်မၼ်းတၢၵ်ႇႁႅင်ႈယဝ်ႉ ဢဝ်မႃးတမ်ၽွင် ႁဵတ်းယႃႈယႃၶႄႇ တီႈၼႂ်းၵၢၼ်ယူတ်းယႃတၢင်းပဵၼ် သဵၼ်ႈလိူတ်ႈႁူဝ်ၸႂ်တိပ်ႇလႄႈ ယႃႈႁႅင်းဢဵၼ်သဵၼ်ႈ ၸိူဝ်းၼႆႉၼႆ ၵူၼ်းၵႃႉၶၢႆပိင်ၶဝ်တႄႉၵေႃႈ လၢတ်ႈၼင်ႇၼႆၶႃႈဢေႃႈ။ ၼႂ်းမိူင်းတႆးတႄႉ ၵူႈပီပီ ဢၼ်လႆႈၶၢႆပိင်ၼမ် ပဵၼ်ထုင်ႉပူင်း ၸိုင်ႈတႆးပွတ်းၸၢၼ်းၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၼႆႉၵေႃႈပဵၼ်လွင်ႈဢၼ်ၵဵပ်းပိင်သေၶၢႆၼႆၶႃႈဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈသမ်ႉ ပဵၼ်လွင်ႈၼႂ်း သိုၵ်းမၢၼ်ႈပူၼ်ႉပႅၼ် သုၼ်ႇလႆႈၼၢင်းယိင်းၸိုင်ႈတႆးပွတ်းၸၢၼ်း ဢၼ်ၶိုင်ၵၼ်ႉၸၼ်ၵူၼ်းပၢႆႈၽေးသိုၵ်း။ ၶၢဝ်းတၢင်းပၢင်တိုၵ်း 14 တူဝ်ၼႆႉ သိုၵ်းမၢၼ်ႈပူၼ်ႉပႅၼ်လူလၢႆ သုၼ်ႇလႆႈၼၢင်းယိင်းၼႂ်းၸိုင်ႈတႆးပွတ်းၸၢၼ်း ပိူင်လူင်ပဵၼ်တီႈပၢင်သဝ်းၵူၼ်းပၢႆႈၽေးသိုၵ်း လႄႈ ၼၢင်းယိင်းၸိူဝ်းၵႂႃႇတႃႈပႆတၢင်းၸိူဝ်းၼႆႉ ဝႃႈၼႆ။ ၼၢင်းယိင်းၵူၼ်းဝဵင်းပၢင်လွင်း ၵေႃႉၺႃးၵူတ်ႇထတ်းၵေႃႉၼိုင်ႈလၢတ်ႈဝႃႈ သိုၵ်းမၢၼ်ႈတီႈၵိၵ်ႉဢွင်ႇပၢၼ်း ပႂ်ႉၵူတ်ႇထတ်းၵူၼ်းမိူင်းၵႂႃႇမႃးႁၢဝ်ႈႁႅင်း၊ ၵူတ်ႇထတ်းထူင်ၶူဝ်းမၼ်းၼၢင်း ႁိုင်မွၵ်ႈ 1 ၸူဝ်ႈမူင်း၊ ၶူဝ်းၼုင်ႈတၢင်းၼႂ်းၵေႃႈ ဢဝ်ဢွၵ်ႇၽႅတ်းယၢင်ႇတူၺ်းၵမ်းၽိုၼ်ၽိုၼ် တေႃႇၼႃႈတေႃႇတႃၵူၼ်းတင်းၼမ်လႄႈ ပဵၼ်ဢၼ်လီဢၢႆ ဝႃႈၼႆၶႃႈဢေႃႈ။ လိူဝ်ၼၼ်ႉ ၼၢင်းယိင်းဢၼ်ယူႇၼႂ်းပၢင်သဝ်းၵူၼ်းပၢႆႈၽေးသိုၵ်း တီႈဝဵင်းသီႇသႅင်ႇ ဢႃႇယုမၼ်းၼၢင်းမီး 25 ပီၼၼ်ႉၵေႃႈ လၢတ်ႈတီႈၶၢဝ်ႇ DVB ဝႆႉဝႃႈ မိူဝ်ႈဝၼ်းထီႉ 14 လိူၼ်ဢေႇပရႄႇပူၼ်ႉမႃး မၼ်းၼၢင်းၵေႃႈ ၺႃးသိုၵ်းမၢၼ်ႈဢဝ်ၵွင်ႈၸမ်ႈႁူဝ်သေ ဢၢၼ်းၶိုင်ၵၼ်ႉၸၼ်လူလၢႆ၊ ၵူၺ်းၵႃႈ မၼ်းၼၢင်းၵၢမ်ႇလီလႄႈ မီးၵူၼ်းၼႂ်းပၢင်သဝ်းမႃးႁၼ်သေ ဢမ်ႇတၼ်းထူပ်းၽေးပူၼ်ႉပႅၼ်ထိုင်တူဝ် ပဵၼ်ဢၼ်လီၵူဝ် ဢမ်ႇမီးလွင်ႈႁူမ်ႇလူမ်ႈသေဢိတ်း ဝႃႈၼႆၶႃႈ။ ပေႃးတူၺ်းငဝ်းလၢႆးၸိူဝ်းၼႆႉၸိုင် ၼၢင်းယိင်းၸိူဝ်းယူႇၼႂ်းပၢင်သဝ်းၵူၼ်းပၢႆႈၽေးသိုၵ်း ပဵၼ်ဢၼ်ထုၵ်ႇပူၼ်ႉပႅၼ် သုၼ်ႇလႆႈၵူၼ်းလိူဝ်ႁႅင်း။ ပေႃးပဵၼ်ပိုၼ်ႉတီႈထိူၼ်ႇလိုၵ်ႉ ယိင်ႈၶႅၼ်းလီမႆႈၸႂ် ၵူၼ်းပၢႆႈၽေးသိုၵ်း ဢွၼ်ၵၼ်ထတ်းသၢင်လၢတ်ႈၼင်ႇၼႆၶႃႈ။ ဢိင်ၼိူဝ်လွင်ႈၼႆႉသေ တႃႇႁႂ်ႈၼၢင်းယိင်းၸၢဝ်းၶိူဝ်း ယူႇၼႂ်းပိုၼ်ႉတီႈပၢင်တိုၵ်းသိုၵ်းသိူဝ် ပေႃးတေလွတ်ႈၽေးပူၼ်ႉပႅၼ်လူလၢႆၼၼ်ႉ ပၢင်တိုၵ်းထုၵ်ႇလီၵိုတ်းဝႆးဝႆး၊ ၵူၼ်းပၢႆႈၽေးသိုၵ်း ႁႂ်ႈလႆႈပွၵ်ႈယူႇၶိုၼ်း ႁိူၼ်းယေးၽႂ်မၼ်းၶိုၼ်း။ ၸိုင်ႈမိူင်းထုၵ်ႇလီမီးမၢႆမီႈ ဢၼ်တေႁႄႉၵင်ႈပၼ်ၼၢင်းယိင်းလႆႈၼၼ်ႉဝႆးဝႆး။ ၸုမ်းၼၢင်းယိင်းမိူင်းတႆးပွတ်းၸၢၼ်း တုၵ်းယွၼ်းပၼ်ႁႅင်းဢီးဝႆႉၼင်ႇၼႆၶႃႈ။ ပီႈၼွင်ႉႁဝ်းၶဝ်ၶႃႈ ယူႇဝဵင်းလႂ်ဝၢၼ်ႈလႂ်သေ ထွမ်ႇငိၼ်းဝႆႉယူႇၵေႃႈ တွင်ႈတၵ်ႉမႃးလႆႈပႃးၶႃႈဢေႃႈ။ သိုပ်ႇထႅင်ႈသေ တေၶိုၼ်းဢွၼ်ဢဝ် ပီႈၼွင်ႉႁဝ်းၶဝ် မႃးထွမ်ႇငိၼ်းထႅင်ႈ ၼႃႇယၵလူင် ပႃႇတီႇၼူၵ်ႉယုင်း NLD ဢူးတိၼ်ႇဢူး ပၢႆးယူႇလီဢမ်ႇၶႅမ်ႉ လႆႈၶဝ်ႈႁူင်းယႃ။ ၼႃႇယၵလူင် ပႃႇတီႇၼူၵ်ႉယုင်း NLD ဢူးတိၼ်ႇဢူး ဢႃႇယု 98 ပီ ပၢႆးယူႇလီဢမ်ႇၶႅမ်ႉ ထိုင်တီႈလႆႈမႆႈၸႂ် ယၢမ်းလဵဝ်လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃလူင်ဝဵင်းတႃႈၵုင်ႈ ဝႃႈၼႆၶႃႈ။ ဢူးတိၼ်ႇဢူးၼႆႉ ပဵၼ်သိုၵ်းမၢၼ်ႈၵဝ်ႇၵေႃႉၼိုင်ႈ ၽွင်းပၢၼ်မိူင်းလူႉ မိူဝ်ႈပီ 1988 ၼၼ်ႉ မၼ်းၸၢႆးၵေႃႈ ဢမ်ႇၶႂ်ႈယူႇတႂ်ႈၸဝ်ႈဢႃႇၼႃႇသိုၵ်းသေ ထွၼ်တူဝ်ဢွၵ်ႇတပ်ႉသိုၵ်း မႃးတူင်ႉၼိုင် တႃႇသၢၼ်ၶတ်းၸဝ်ႈဢႃႇၼႃႇသိုၵ်း တႃႇတီႇမူဝ်ႇၶရေႇသီႇ လႄႈ သုၼ်ႇလႆႈၵူၼ်းၸိူဝ်းၼႆႉ။ မၼ်းၸၢႆးၼႆႉ ၽွင်းပဵၼ်သိုၵ်းမၢၼ်ႈၼၼ်ႉ မီးထိုင်ၸၼ်ႉသိုၵ်း ၸွမ်သိုၵ်းလူင် တူႇရ ဢူးတိၼ်ႇဢူး ပဵၼ်ၽူႈၵွၼ်းႁွင်ႈၵၢၼ်ၾၢႆႇၵႅတ်ႇၶႄတပ်ႉသိုၵ်းလူးၵွၼ်ႇ။ ၽွင်းၼၼ်ႉ မၼ်းၸၢႆးလႆႈႁူမ်ႈၵၼ်တင်း ၼၢင်းဢွင်ႇသၢၼ်းသူႉၵျီႇသေ ၵေႃႇတင်ႈပႃႇတီႇၼူၵ်ႉယုင်း NLD မႃး တေႃႇထိုင်ယၢမ်းလဵဝ် ဢမ်ႇသုတ်းဢမ်ႇထွႆ ႁဵတ်းၵၢၼ်တႃႇတီႇမူဝ်ႇၶရေႇသီႇၸိုင်ႈမိူင်း ဝႃႈၼႆၶႃႈဢေႃႈ။ ၶၢဝ်ႇငၢဝ်းၵမ်းလိုၼ်းသုတ်းႁဝ်းၶႃႈ တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်တၢင်းတႃႈၶီႈလဵၵ်းၼႆၶႃႈဢေႃႈ။ ၼၢင်းယိင်းၵေႃႉၼိုင်ႈ ၺႃးၸုမ်းဢမ်ႇႁူႉၾၢႆႇ ထုပ်ႉပေႃႉႁိမ်ၸူၼ်လူတ်ႉၶိူင်ႈ မၢတ်ႇၸဵပ်းႁႅင်းတီႈတႃႈၶီႈလဵၵ်း။ ဝၢႆးလင်သိုၵ်းမၢၼ်ႈယိုတ်းမိူင်း တီႈဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆးၼႆႉ ၽူႈလၵ်ႉၸၵ်ႉၶုတ်ႈ ၼမ်လိူင်ႇမႃးႁႅင်း ယူႇတီႈပလိၵ်ႈမၢၼ်ႈၵေႃႈ ဢမ်ႇတီႉၺွပ်းဢဝ်ႁူမ်ႇလူမ်ႈပၼ်လႆႈႁႂ်ႈထိုင်တီႈ။ ၽူႈလၵ်ႉၸၵ်ႉၶုတ်ႈၸိူဝ်းၼၼ်ႉ ၵမ်ႈၼမ်ပဵၼ်သႅၼ်းၵူၼ်းၼုမ်ႇ ပဵၼ်ၵူၼ်းတိတ်းယႃႈ လႄႈ ၵူၼ်းတေႃႇလွင်းလဵၼ်ႈၵဵမ်းပႃၸိူဝ်းၼၼ်ႉ ဝႃႈၼႆၶႃႈ။ ပူၼ်ႉမႃး မိူဝ်ႈဝၼ်းထီႉ 26 ယၢမ်းၵၢင်ၶမ်ႈ ၼၢင်းယိင်းဢွၼ်ႇၵေႃႉၼိုင်ႈ ၽွင်းပွၵ်ႈမိူဝ်းႁိူၼ်း ၺႃးၸုမ်းဢမ်ႇႁူႉၾၢႆႇ ႁႄႉတၢင်းႁိမ်ၸူၼ် ထုပ်ႉပေႃႉပႃးႁၢဝ်ႈႁႅင်း တီႈၼိူဝ်သဵၼ်ႈတၢင်း ၵၢတ်ႇဢႃးၶႃႇ တီႈဝဵင်းတႃႈၶီႈလဵၵ်း သုမ်းပႃးၵႂႃႇလူတ်ႉၶိူင်ႈ ႁွၼ်ႇတႃႇၶလိပ်ႉ သီလမ်လမ်းၼိုင်ႈ မၢတ်ႇၸဵပ်းတီႈၵွၵ်းႁူဝ် ထိုင်တီႈလႆႈယဵပ်ႉ တင်းတူဝ်ၵေႃႈပဵၼ်ႁွႆးထုပ်ႉပေႃႉ မၢတ်ႇၸဵပ်းထႅင်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼင်ႇၼႆ။ ၼႂ်းဝဵင်းတႃႈၶီႈလဵၵ်းၼႆႉ ပိုတ်ႇဝႆႉႁၢၼ်ႉလဵၼ်ႈၵဵမ်း ပၢင်တေႃႇလွင်းလၢႆလၢႆတီႈ ၵူၼ်းၼုမ်ႇၵူၼ်းဢွၼ်ႇ ၵမ်ႈၼမ် ၵႂႃႇတေႃႇလွင်းလဵၼ်ႈၵဵမ်းသေ သုမ်းၼမ် မၢင်ၸိူဝ်းတိတ်းယႃႈ ထိုင်တီႈၶႃႈၵၼ်တၢႆၵေႃႈယၢမ်ႈမီး။ ဢိင်ၼိူဝ်လွင်ႈၼႆႉ ယူႇတီႈပလိၵ်ႈသိုၵ်းမၢၼ်ႈ ဢမ်ႇဢဝ်ႁူမ်ႇလူမ်ႈပၼ်ႁႂ်ႈလႆႈထိုင်တီႈ ဝႃႈၼႆၶႃႈဢေႃႈ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ်လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်းဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ်ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈတူၵ်းတႅမ်ႇ လူမ်ႉၸူမ်ၼၼ်ႉသေၵမ်း။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉတႄႉၵေႃႈ သုတ်းယဝ်ႉတီႈၼႆႈယဝ်ႉၶႃႈဢေႃႈ။ တေမီးႁႃႈႁူဝ်ၼႆၶႃႈ ပီႈၼွင်ႉၶဝ်ၶႃႈ။ ၵမ်းၼႆႉတႄႉၵေႃႈ တေၶိုၼ်းမႃးတွင်ႈတၵ်ႉပီႈၼွင်ႉႁဝ်းၶဝ်ဢိတ်းၼိုင်ႈၶႃႈဢေႃႈ။ တီႈတၢင်းယူႇထုပ်ႉႁဝ်းၶႃႈတႄႉၵေႃႈ ဢမ်ႇတၵ်ႉမႃးသေၵေႃႉၼႆၶႃႈ၊ ၵူၺ်းၵႃႈ ႁပ်ႉထွမ်ႇမီးဝႆႉယူႇၼႆၶႃႈဢေႃႈ။ တီႈတၢင်းၾဵတ်ႉသ်ပုၵ်ႉလၢႆႉႁဝ်းၶႃႈၵေႃႈ မီးယူႇသၢမ်ၵေႃႉၼႆၶႃႈၼေႃႈ။ ပၼ်ႁႅင်း မႂ်ႇသုင်ၶႃႈ ယူႇတီႈၵုင်းထဵပ်ႈသေ ႁပ်ႉထွမ်ႇပၼ်ႁႅင်းဝႆႉယူႇ ယိၼ်းၸူမ်းၶႃႈဢေႃႈ။ မႂ်ႇသုင် ဝၢႆးဝၼ်း ၸမ်တၢမ်းၶမ်ႈ မိူၼ်ၵၼ် ႁပ်ႉထွမ်ႇပၼ်ႁႅင်းဝႆႉယူႇၼႆၶႃႈ ယိၼ်းၸူမ်းၶႃႈဢေႃႈ။ ၸႂ်ႈၶႃႈဢေႃႈ ၶၢဝ်းယၢမ်းၵေႃႈဝႆးၼႃႇၼႆၶႃႈၼေႃႈ။ လိူၼ်ထူၼ်ႈ 5 ၵေႃႈသဵင်ႈၵႂႃႇယဝ်ႉ တေၶိုၼ်းၶဝ်ႈမႃးၼႂ်းလိူၼ်ၸုၼ်ႇ လိူၼ်ထူၼ်ႈ 6 ၼႆၶႃႈဢေႃႈ။ လႄႈ ပီ 2024 ၵေႃႈ ပေႃးတူၵ်းၶိုင်ႈယဝ်ႉၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ သင်ဝႃႈပႆႇလႆႈႁဵတ်းၸွမ်းၼင်ႇဢၼ်ဝၢင်းၽႅၼ်ဝႆႉၵေႃႈ လူဝ်ႇလႆႈၼႅတ်ႈႁဵတ်းၶႃႈၼႃႈ၊ ၶၢဝ်းယၢမ်းဢမ်ႇပႂ်ႉၽႂ်ၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် တွၼ်ႈတႃႇဝၼ်းမိူဝ်ႈၼႆႉ တေၵိုတ်းယင်ႉဝႆႉတီႈၼႆႈၵွၼ်ႇၶႃႈ။ မိူဝ်ႈၼႆႉ ပဵၼ်ဝၼ်းသုၵ်းၼႆလႄႈ ႁဝ်းၶႃႈမႃးႁူပ်ႉၵၼ်ၵမ်းလိုၼ်းသုတ်းၶႃႈၼေႃႈ။ ဝၼ်းသဝ်ဝၼ်းတိတ်ႉၵေႃႈ ႁဝ်းၶႃႈဢိုတ်းလုမ်း၊ ပေႃးယဝ်ႉၵေႃႈ ၼႂ်းဝူင်ႈတေမႃးၼႆႉ ႁဝ်းၶႃႈမီးပၢင်ၵုမ်ႁူဝ်ႁုပ်ႈလိူၼ် ယဝ်ႉၵေႃႈ တေမီးပႃးပၢင်သွၼ် ၸဵမ်ၸိူဝ်းၼႆႉလႄႈ ၵေႃႈဝူၼ်ႉဝႃႈ တေဢမ်ႇပဵၼ်မႃးႁူပ်ႉၵၼ်ယူႇလၢႆလၢႆဝၼ်း တီႈၼႂ်းလၢႆႉၾ်ႁဝ်းၶႃႈၼႆၶႃႈဢေႃႈ။ ၵူၺ်းၵႃႈ တၢင်ႇဢၼ်တၢင်ႇလွင်ႈ ၶၢဝ်ႇငၢဝ်းၸိူဝ်းၼႆႉတႄႉၵေႃႈ တေမီးယူႇမႃးပၼ်ႁႅင်းလႆႈမိူၼ်ၵၼ်ၼႆၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။